တႄႉသေ ဝၼ်းၵႂႃႇဝႃႈၵၼ်တေႃႇဝႆႈသႃ တွၼ်ႈတီႈတွၼ်ႈဢဝ် ၸဝ်ႈၶူးမႃးယႃႇၸိင်ႇတ ထမ်ႇမတေႃး ဝဵင်းမိူင်းၵွၵ်ႇ တိူင်းထႆး ဢၼ်ဢေႃႈတၢင်းၵေႃႇတင်ႈတႃႇ တီႈလဵဝ်လဵဝ် တင်းသဵင်ႈ ပေႃးလႆႈထွမ်ႇလႆႈငိၼ်းလႆႈ ၵေႃႈတေၵႂႃႇၽွမ်ႉၽွမ်ႉၵၼ် ၼႆၶႃႈၼေႃႈ။ ဝႆႈသႃ။ သႃ သႃ ၽႃႇၸဝ်ႈ ၽႃႇသၼု ၸဝ်ႈ ၽႃႇၸဝ်ႈၼႃႇ သႃႇၸဝ်ႈ ၸဝ်ႈၽႃႇ သုင်ၵေႃႈ ယႂ်ႇထိုင် တၵႃႇၵေႃႉတီႈ ၵေႃႈယိၼ်းၶဝ်ၵေႃႈ တင်းသဵင်ႈ ဢၼ်ၼႆႉ ၶိုၼ်းၼႆႉ ၶိုၼ်း ပီမၵရႃႇ လၵ်းသုတ်း ၼႆႉဝႃႈ မၼ်းသေ မႃးႁႃတၢင်းပၼ်ပၼ် မႃးၽိုၵ်းပတိပတ်ႉထမ်း ၽိုၵ်းဝိပသ်သၼႃႇ ဢွင်ႈတီႈၵေႃႈ လၢႆးမိူဝ်ႈသေၼၼ်ႉ ဢေႃႈ ၼႆႉၵေႃႈ တွင်ႈ ဢၼ်ၼႆႉ လႄႈဝႃႈ ၽြႃးပဵၼ်ၸဝ်ႈၼႆႉ ပဵၼ်ၸဝ်ႈတီႈႁူႉၸႅင်ႈလႄႈ ၶဝ်ႈထိုင်ၼိပ်ႉပၢၼ်ႇတႄႉ ပဵၼ်ၽြႃးပဵၼ်ၸဝ်ႈႁဝ်းယူႇလႃႈၼႆႉ ၵေႃႈလႆႈသင်လႄႈ ႁဝ်းႁႃး ယုမ်ႇယမ်ၽြႃးပဵၼ်ၸဝ်ႈယူႇ ၵေႃႈတႃႇသင် ဢေႃႈ မၢင်ၵေႃႉ ဢဝ်သႃႇတၢႆၵႂႃႇၵေႃႈမီးယဝ်ႉ ၼႆလႄႈ ၽြႃးပဵၼ်ၸဝ်ႈ မၼ်းၸဝ်ႈ ဢသၢၵ်ႈ 80 ပၢႆယဝ်ႉ ပၢၼ် ပၢၼ်ၼႆႉ ႁႃ ၵူၼ်းတင်းၸႂ်ၼႆႉ သမ်ႉဢၼ်ယၢပ်ႇ ၵေႃႈလႆႈမႃးႁူႉမႃးၺႃး ၵေႃႈသင်ႇသွၼ်လႃႈ တီႈတႄႉမၼ်း တီႈပၢၵ်ႇၼႆႉမၼ်း ဢွၵ်ႇငၢႆႈငၢႆႈၵူၺ်း ၵူၺ်းၵႃႈ ႁဝ်းဢမ်ႇဢဝ် ႁဝ်းဢမ်ႇႁူႉတီႈဢဝ်မၼ်း ႁဝ်းဢမ်ႇႁူႉတီႈႁႃ ႁဝ်းဢမ်ႇၺႃး ၶႃႈသွၼ်မႃးတႄႉၵေႃႈ လၢတ်ႈၵႆ လၢတ်ႈယူႇၼၼ်ႉၶႃႈ။ ၵိလေႇသႃႇ တင်းမူတ်းတင်းသဵင်ႈၼႆႉၵေႃႈ ၵွင်ယူႇၼႂ်းၶၼ်ႇထႃႇၶွင်ႁဝ်းၼႆႉ။ ၼိပ်ႉပၢၼ်ႇၼႆႉၵေႃႈ မီးယူႇၼႂ်းၶၼ်ႇထႃႇၼႆႉ။ လႆႈပဵၼ်ယူႇၼႂ်းၽႃႉၼႂ်းမွၵ်ႈ လႆႈယူႇၼိုင်ႈၽုင်ၼိုင်ႈ လႆႈတီႈလႂ်ၼႆႉ လႄႈၵေႃႈ မၼ်းမီးယူႇၸိူင်ႉၼႆ ႁဵတ်းသင်ႁဝ်းဢမ်ႇႁၼ် ႁဵတ်းသင်ႁဝ်းဢမ်ႇႁႃႁၼ် ႁဵတ်းသင်ႁဝ်းဢမ်ႇၵေႃႈၶိုၼ်း ၵေႃႈဝႃႈ ႁဝ်းဢမ်ႇပွင်ႇၸႂ် ႁဝ်းဢမ်ႇမီးၵူၼ်းမွၵ်ႇလၢတ်ႈ ႁဝ်းဢမ်ႇမီးၵူၼ်းႁူႉယဝ်ႉ ႁဝ်းမႃးမွၵ်ႇလၢတ်ႈႁဝ်း ႁဝ်းပဵၼ်ၸိူင်ႉၼၼ်ၼႆၵေႃႈ ႁဝ်းၵူႈၵေႃႉၼႆႉ ပဵၼ်ၵူၼ်းပုတ်ႉထၽႃႇသႃႇၼႆႉ မီးၸႂ်ၵႃႈႁဝ်းၼႆႉ ပဵၼ်ၼႆသေ ၵေႃႈၵႃႈႁဝ်း လႆႈဢဝ်မၼ်း ႁဝ်းမီးၵူၼ်းႁူႉယဝ်ႉ ႁဝ်းမႃးမွၵ်ႇလၢတ်ႈ ၵေႃႈၸင်ႇဝႃႈ ပဵၼ်မိူၼ်ၸိူင်ႉၼင်ႇ ၵူၼ်းတႃမွတ်ႇ ၵႂၢမ်းၸၢင်ႉမၼ်းၼႃႇ ဢၼ်တႃႇႁႃပိူင်ဢႃႈ မီး ရူႇပၶၼ်ႇထႃႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺ်ႇၺႃႇၼ ႁႃႈပိူင်ၼႆႉၵေႃႈ မီးယူႇၼႂ်းတူဝ်မၼ်းၼႃႇ။ ႁဝ်းသမ်ႉႁူႉ တီႈဢမ်ႇႁူႉဢမ်ႇႁၼ်ၼၼ်ႉယဝ်ႉ တီႈပိၵ်ႉတႃ တီႈမၢၵ်ႇတႃႁဝ်း ႁဵတ်းႁႂ်ႈႁဝ်းဢမ်ႇႁူႉ ပဵၼ်ဢဝိၸ်ႉၸႃႇ။ ၶၼ်ႇထႃႇႁႃႈပိူင်ၼႆႉ မၼ်းႁူမ်ႈၸုယဝ်ႉၼႆႉ ပဵၼ်သင် ပဵၼ်တူဝ်လႄႈၸႂ်။ တူဝ်လႄႈၸႂ်ၼႆႉ ပေႃးဝႃႈမႃး ၵႃႈၶႄႇၼႆႉၵေႃႈ မႃးၼေႃႈ ပေႃးဝႃႈပဵၼ် ပဵၼ်ထၢတ်ႈတင်းသွင်ပိူင်ၼႆႉ ၽြႃးပဵၼ်ၸဝ်ႈဝႃႈ တူဝ်ၼႆႉဝႃႈ ရူႇပထၢတ်ႈ၊ ၸႂ်ၼႆႉဝႃႈ ၼၢမ်ႇထၢတ်ႈ၊ ရူႇပထၢတ်ႈ ၼၢမ်ႇထၢတ်ႈ။ ဢဝ်ရူႇပထၢတ်ႈ ၼၢမ်ႇထၢတ်ႈၼႆႉ မၼ်းပဵၼ်သၽႃႇဝ မၼ်းပဵၼ်ၶဝ် ၸႂ်ႁဝ်း ၸႂ်ၵူၼ်းယိင်းၵူၼ်းၸၢႆး မၼ်းပဵၼ်ဢၼ်ပဵၼ်သၽႃႇဝ ပဵၼ်ၸိူင်ႉၼႆယူႇ ပဵၼ်တုၵ်ႉၶယူႇသေ ပေႃးဝႃႈႁဝ်း မႃးႁူပ်ႉထူပ်းသႃႇသၼႃႇ ႁူပ်ႉထူပ်းသႃႇသၼႃႇ ႁဝ်းဝႃႈ တီႈဝႃႈႁဝ်းႁူပ်ႉထူပ်းသႃႇသၼႃႇၼႆႉ သႃႇသၼႃႇၶဝ် ပၢၼ်ၼႂ်းၵႃႈ သၢမ်ၶေႃႈ။ ထမ်ႇ ဢၽိထမ်ႇမႃႇ သုတ်ႉတၼ်ႇတ လႄႈ ဝိၼယ မႃးႁွမ်ၸူးဢဝ် မီးပိၺ်ႇၺႃႇ မီးသီႇလ မီးသမႃႇထိ။ ၵေႃႈလႆႈ ၼႂ်းပိၺ်ႇၺႃႇ သီႇလ သမႃႇထိၼႆႉ တေဢဝ်ဢၼ်လႂ်သေလႄႈ ဢဝ်ၵႂႃႇ တုၵ်ႉၶ ၼၢတ်ႈတ တီႈမၼ်းပဵၼ်သၽႃႇဝဢၼတ်ႉတ။ ဢဝ်သိၼ်ၼႆႉၵေႃႈ ဢမ်ႇၶဝ်ႈမႃးထိုင်လႆႈ။ ၵွပ်ႈဝႃႈ သိၼ်ၼႆႉ မၼ်းတေႁႄႉၽိင်ႈ ယူႇတီႈလႂ် တူဝ်ႁဝ်း ယႃႇႁႂ်ႈႁဵတ်းႁၢႆႉ ယႃႇႁဵတ်းၵျၢမ်း ဝႃႇၸႃႇ ၵႂၢမ်းလၢတ်ႈႁဝ်း ယႃႇႁႂ်ႈလၢတ်ႈၵျၢမ်း ယႃႇႁႂ်ႈႁဵတ်း လၢတ်ႈဢမ်ႇၽွင်ႈ ပဵၼ်လၢတ်ႈပဵၼ်လၢတ်ႈ ၵျၢမ်း ၸိူဝ်းၼၼ်ႉ။ သိၼ်ၼႆႉၵေႃႈ တီႈသိၼ်ၵေႃႈယဝ်ႉ ၶိုဝ်းသိၼ်ၼႆႉၵေႃႈ ၶဝ်တၢႆၵေႃႈ ဢမ်ႇၶဝ်ႈထိုင်ၼိပ်ႉပၢၼ်ႇလႆႈ။ ၵွပ်ႈဝႃႈ မၼ်းမီးၶေႃႈ မွၵ်ႈၵႃႈၼၼ်ႉဝႆႉ ထိင်းတူဝ် မီးဝႃႇၸႃႇဝႆႉ။ တႄႉဝႃႈ ႁဝ်းဢမ်ႇထိုဝ် ႁဝ်းဢမ်ႇႁၵ်ႉသိၼ် တႄႉဝႃႈ ဝႃႈ ႁဝ်းဢမ်ႇမီးႁူဝ်ႉလႄႈၼႃႇ၊ ႁဝ်းဢမ်ႇမီးႁူဝ်ႉမီးလႅၼ် ႁဵတ်းၵႂႃႇၵေႃႈမၼ်းပဵၼ် လၢတ်ႈၵႂႃႇၵေႃႈမၼ်းပဵၼ် တႄႉၵေႃႈ ၵေႃႈတေမီးသိၼ် ႁဝ်းႁဵတ်းၵႂႃႇ ၵေႃႈ ၵေႃႈမီးသိၼ်ၼႆႉၼႃႇ တေႁဵတ်းႁႂ်ႈ ႁဝ်းမီးႁူဝ်ႉမီးလႅၼ် ႁဝ်းၵေႃႈတေလၢတ်ႈၼႆႉ လၢတ်ႈၼႆႉဝႃႈ ပဵၼ်ၵႃႈသဵင်လင် ပဵၼ်ၽိုတ်ႉ ပဵၼ်ပႅတ်ႉ လၢတ်ႈပႅတ်ႉဢၼ်ၼၼ်ႉၼႆႉ ၵေႃႈႁဝ်း ၵေႃႈတေမီးသိၼ်ၼႆႉ ႁဝ်းမီးႁူဝ်ႉ ယူႇၼႂ်းၶွပ်ႇၶဵတ်ႇၵႂၢမ်းၶွင်ၽြႃးပဵၼ်ၸဝ်ႈ ၵေႃႈယူႇၼႂ်းၶွပ်ႇၶဵတ်ႇၸိူဝ်းၼၼ်ႉၵေႃႈလီယူႇ ၵူၺ်းၵႃႈ ဢမ်ႇၸၢင်ႈႁွတ်ႈထိုင်ၼိပ်ႉပၢၼ်ႇလႆႈ ပေႃးဝႃႈမၼ်း ၸိူဝ်းၵၼ်ၼၼ်ႉၵူၺ်း။ ၵေႃႈလႄႈ ၵႂၢမ်းသွၼ်ၽြႃးပဵၼ်ၸဝ်ႈ တေသုင်ၶိုၼ်ႈမႃးဝႃႈ သမႃႇထိ။ သမႃႇထိၼႆႉဝႃႈ ၸႂ်ၼႆႉပဵၼ်သၽႃႇဝၼႃႇ၊ ၸႂ်ၼႆႉပဵၼ်သၽႃႇဝ ပဵၼ်ထၢတ်ႈၼိုင်ႈ ပေႃးဝႃႈၼႃႇထၢတ်ႈ ထၢတ်ႈၵူႈတူဝ်တူဝ်ၼႂ်းလေႃးၵၼႆႉ ပဵၼ်ရုပ်ႈထၢတ်ႈၵေႃႈလႆႈ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ႁဝ်းဝႃႈၼၢမ်ႇထၢတ်ႈၼႆႉ တင်းသွင်ပိူင် ရုပ်ႈထၢတ်ႈ ၼၢမ်ႇထၢတ်ႈ သွင်ပိူင်ၼႆႉ မၼ်းပဵၼ်ၼႅဝ်းဢၼ်လၢႆႈၶၢႆႉ ပေႃးဝႃႈ တူင်ႉယူႇတိၵ်းတိၵ်းဢႃႉ ပၼ်ႇယူႇတိၵ်းတိၵ်းဢႃႉ ၸိူင်ႉၼင်ႇလူမ်းၼႃႇ ႁဝ်းဝႃႈလူမ်းၼႆႉ ငၢႆႈ လူမ်းမၼ်းၵမ်းယဵၼ် ၵမ်းၽတ်း ၵမ်းမႆႈ ၵမ်းႁၢႆ ၵမ်းၶႅင် ၵမ်းၽတ်း ၼွႆႉ ၽတ်းလိၼ် ၽတ်းၼမ်ႉ ၽတ်း တူင်ႉယူႇလႄႈသေ လၢႆႈၶၢႆႉယူႇလႄႈသေ ဢၼ်ၼၼ်ႉ သၽႃႇဝမၼ်းၼၼ်ႉၼႆႉ ပဵၼ်ၸိူင်ႉၼၼ် ၼႂ်းတူဝ်ႁဝ်းၼႆႉ ဢၼ်ၼၢမ်ႇထၢတ်ႈ ၼၢမ်ႇထၢတ်ႈၼႆႉ ပွင်ႇဝႃႈၸႂ် ၸႂ်ၼႆႉ ဝႃႈမၼ်းႁဵတ်းၵၢၼ် ယႃႇႁႂ်ႈၸႂ်ႁဵတ်းၵၢၼ်ၼႆႉ ပွင်ႇဝႃႈ ၸႂ်ၼႆႉ မၼ်းတေႁပ်ႉႁူႉ ႁပ်ႉႁူႉၼၼ်ႉလႄႈ တႃ တၢင်းႁူ တၢင်း ႁပ်ႉႁူႉၵေႃႈ ဝူၼ်ႉပဵၼ်ဢၼ်လီၽွင်ႈ ဝူၼ်ႉပဵၼ်ဢၼ်လီၽွင်ႈ ဝူၼ်ႉပဵၼ်ၵျိူၵ်ႈၽွင်ႈ ဝူၼ်ႉပဵၼ်ဢမ်ႇၵျိူၵ်ႈၽွင်ႈ ဝူၼ်ႉပဵၼ်တုၵ်ႉၶၽွင်ႈ ပဵၼ်တုၵ်ႉၶၽွင်ႈ ၵေႃႈၵၢင်ၵၢင် ဢၼ်ၼႆႉ ဝူၼ်ႉယူႇ ဝူၼ်ႉၼႃႈ ဝူၼ်ႉလင် ဝူၼ်ႉၶႂႃ ၼေႃႈ ပဵၼ်သၽႃႇဝမၼ်း ပဵၼ်ၵၢၼ်မၼ်းၼႆႉ ပဵၼ်ၵၢၼ်မၼ်း ပေႃးဝႃႈ မၼ်းပဵၼ်ၵၢၼ်မၼ်းၼႆႉ ပဵၼ် ႁဵတ်းႁႂ်ႈႁဝ်း ဢမ်ႇပွင်ႇၸႂ်ၼႆႉ ၶဝ်ႈၸႂ် ပေႃးဝႃႈမၼ်းႁဵတ်းဝႆးၼႃႇ ထၢတ်ႈတင်းသီႇ မၼ်းႁဵတ်းၵၢၼ်ၽႂ်းၼႃႇ ၸႂ်ၵေႃႈ ႁဵတ်းၵၢၼ်ၽႂ်းၼႃႇ ၽႂ်းသေ မၼ်းႁဵတ်းၵၢၼ် ၽႂ်းသေဝိၼႃးထီးၼၼ်ႉၼႃႇ ၵေႃႈ ၼၼ်ႉမႃးၼႃႇလႄႈ မၼ်းမီးၽႂ်မွၵ်ႇလၢတ်ႈဝႃႈ ၼႂ်းၸႂ် ထၢတ်ႈ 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 ပဵၼ်သၽႃႇဝ မၼ်းပၼ်ႇ မၼ်းၶိုၼ်ႈလူင်းလူင်း တႄႇဝႃႈ ၵမ်းတုၵ်ႉ ၵမ်းလီ ၵမ်းမူၼ်ႈ ၵမ်းသိူဝ်း ဝႃႈၵၼ် ပဵၼ်ၼႆသေ ဢၼ်ၼႆႉ သၽႃႇဝမၼ်း ပဵၼ်တင်းမၼ်း ဝႃႈလႆႈၼႃႇ ဝႃႈလႆႈ ယႃႇပဵၼ်ၵေႃႈပဵၼ် ၵေႃႈဝႃႈၵၢၼ်မၼ်း ၼၼ်ႉၼႃႇ။ ၵမ်းၼႆႉ ၶိုဝ်းသမႃႇထိ ဢၼ်ဝႃႈၼၼ်ႉ ၵေႃႈဝႃႈ ယႃႇႁႂ်ႈထၢတ်ႈတင်းသီႇပိူင် ႁဵတ်းၵၢၼ်တဵၵ်းမၼ်းၼႃႇၼေႃႈ။ ယႃႇႁႂ်ႈၸႂ်ၼႆႉ မၼ်းဝူၼ်ႉတဵၵ်းမၼ်းၼႃႇ။ ဢဝ်သင်တဵၵ်းဢႃႈ ဢဝ်ဝႃႈ ၽိုၵ်းသတိၼႃႇ။ ၽိုၵ်းသတိ ဢဝ်ဢႃႇရမ်ႇမၼ မဵဝ်းၼိုင်ႈမဵဝ်းလဵဝ်သေၵေႃႈ ပၵ်းၸႂ်ယူႇတီႈၼၼ်ႈ ဢၼ်ၼၼ်ႉ ႁၢင်ႈၸႂ်ၵႂႃႇတီႈ မိူၼ်ၸိူင်ႉၼင်ႇႁဝ်းမတ်ႉၵူဝ်းမတ်ႉၵႂၢႆး မတ်ႉဝႆႉတီႈလၵ်းလဵဝ် ၸႂ်ႈဝႃႈမတ်ႉလၢႆလၵ်း ပေႃးဝႃႈမတ်ႉယူႇၸိူင်ႉၼၼ်ၼႆ ၸႂ်ၵေႃႈ ပေႃးတေၵႂႃႇၼႆၵေႃႈ ၸႂ်ၶဝ်ႈမႃးတီႈဢႃႇရမ်ႇမၼ တီႈၼိုင်ႈတီႈလဵဝ် ၸႂ်လဵဝ်ၵူၺ်း ဢမ်ႇပၼ်ဢၵႃႉ ၸႂ်ၵႂႃႇတၢင်းလႂ်ၵေႃႈ ပေႃးသတိႁၢႆၵႂႃႇၼႆၵေႃႈ ၶိုၼ်းမႃးပၵ်းယူႇတီႈၵဝ်ႇ တီႈၼၼ်ႈ ႁဝ်းဝႃႈ သတိ ပေႃးၸႂ်လႆႈမၼ်ႈလႆႈၸႂ်ယဝ်ႉၼႆ ၸႂ်ဢမ်ႇတူင်ႉၼိုင်ယဝ်ႉၼႆ ႁဝ်းဝႃႈ ပဵၼ်သမႃႇထိ။ ၶႃႈၸဝ်ႈၽိုၵ်းသမႃႇထိၸိုင် ထိုင်တီႈဝႃႈ ထၢတ်ႈတင်းသီႇပိူင်ၼႆႉ ႁၢႆလၢႆၵႂႃႇ၊ ၼၢမ်ႇထၢတ်ႈၼႆႉ ႁၢႆလၢႆၵႂႃႇ။ ႁဵတ်းၵၢၼ်ၼႆႉ ဝႃႈထၢတ်ႈသီႇ လိၼ်ၼမ်ႉလူမ်းၾႆး ႁဵတ်းၵၢၼ်။ ပေႃးဝႃႈ ၸႂ် ဢၼ်ၸႂ်ဝူၼ်ႉ ၸႂ်ၸႂ်လီ ၸႂ်ၸႃႉ တင်းမူတ်းတင်းသဵင်ႈၼႆႉ ႁၢႆလၢႆယဵၼ် ဢဝ်မိူၼ်မီးဝႆႉ ၼၼ်ႉဝႃႈပဵၼ်သမႃႇထိၼႃႇ ပဵၼ်ၸၢၼ်ႇၼႃႇ ပဵၼ်ၸၢၼ်ႇ။ ၵူၺ်းၵႃႈ လၢႆးၸိူင်ႉၼႆ ဝႃႈပဵၼ်ၸဝ်ႈၽိုၵ်းမႃး ၽြႃးတၢင်းႁူၵ်းပီ ၵူၺ်းၵႃႈ ပဵၼ်ဝႃႈ တဵၵ်းၸႂ်ႉႁႂ်ႈထၢတ်ႈတင်းသီႇၼၼ်ႉ ဢမ်ႇပၼ်ႁဵတ်းၵၢၼ်၊ တဵၵ်းၸႂ်ႉႁႂ်ႈၸႂ်ၼၼ်ႉ ဢမ်ႇပၼ်ႁဵတ်းၵၢၼ် ႁႂ်ႈမၼ်းမီးယူႇ။ ပေႃးဝႃႈ သမႃႇထိႁႅင်းယႂ်ႇ မိူၼ်မၢၵ်ႇႁိၼ်လူင်တဵင်ဝႆႉ ၸႂ်ဝႃႈ ထၢတ်ႈသီႇၵေႃႈ ဢမ်ႇၸၢင်ႈၽုတ်းမႅၼ်ႈၶိုၼ်ႈမႃး။ ၵူၺ်းၵႃႈ မၼ်းၸိူင်ႉၼႆ ႁၢၵ်ႈမႆႉမၼ်းတၢႆၼေႃႈ တႅပ်းမၼ်းလိူင်ဢႃႈ ၵူၺ်းၵႃႈ ႁၢၵ်ႈမၼ်းမီးယူႇ။ ပေႃးႁွင်ႉတူၺ်းလီလီ မၼ်းၵေႃႈၸင်ႇဝႃႈ တူဝ်မႄႈမီးယဝ်ႉ။ ၵူၺ်းၵႃႈ ပေႃးဝႃႈ ၾူၼ်တူၵ်း ၶိုၼ်ႈၾူၼ်ၸွႆးမီး ၶၢဝ်းတၢင်းၶိုၼ်ႈမႃးၼႆ သမ်ႉတေဢွၵ်ႇၶိုၼ်ႈမႃးၶိုၼ်း ပဵၼ်ၽိင်ႈပဵၼ်ဝႂ် ၶိုၼ်ႈမႃးၶိုၼ်း။ ၼၼ်ႉၵေႃႈ မိူၼ်ၵၼ်ၼႃႇ ၽိုၵ်းသမႃႇထိၼႃႇ ၽြႃးပဵၼ်ၸဝ်ႈ ၽိုၵ်းမႃးတၢင်းၼွၵ်ႈ ၽိုၵ်းမႃးတၢင်းၼွၵ်ႈ ၵူၺ်းၵႃႈ မၼ်းပဵၼ်တၢင်းပၼ်ႇပၼ်ႇ ပႆတၢင်းၵတ်းယဵၼ်ယူႇ ၵူၺ်းၵႃႈ မၼ်းဢမ်ႇ ဢဝ်ပႅတ်ႈႁၢၵ်ႈႁူဝ်ၵိလေႇသႃႇ ႁၢၵ်ႈႁူဝ်တီႈဢၼ်ၵႂႃႇၵဝ်းၼႂ်းထၢတ်ႈ လူႇၽၼႃႇထၢတ်ႈ ဢမ်ႇဢဝ်ပႅတ်ႈၸႂ်တီႈဢၼ်ႁၼ်ၽိတ်း ႁူႉၽိတ်းဝႃႈ ထၢတ်ႈသီႇ လႄႈ ၼၢမ်ႇ လူႇၽၼႃႇထၢတ်ႈ သွင်ပိူင်ၼႆႉ မၼ်းပဵၼ်သၽႃႇဝမၼ်း ဢမ်ႇၸႂ်ႈၵဝ် ဢမ်ႇၸႂ်ႈၶွင်ၵဝ် ပိူင်ၼႆႉ ၶွင်မၼ်းၼႆႉ ဢဝ်ပႅတ်ႈႁူႉ ဢဝ်ပႅတ်ႈႁၢၵ်ႈႁူဝ်မၼ်းၼႃႇ မၼ်းၼိမ်ၼႆၵူၺ်း။ ၵွပ်ႈဝႃႈ သမႃႇထိ သႃႇသၼႃႇသမႃႇထိၼႆႉ သမႃႇထိၸႃႉၵၼ် ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဝႃႈ သႃႇသၼႃႇၼႃႇ သႃႇသၼႃႇၽြႃး ပေႃးဝႃႈပၢၼ်ၼႆႉ ဝႃႈသႃႇသၼႃႇႁိၼ်ႇတူႇ ၸႃႉၵၼ် ၼၼ်ႉၼႃႇ မၼ်းသေယူႇၼႂ်းပၢၼ် ၸႃႉၵၼ် တေႃႇပေႃးလႆႈ သမႃႇထိ တေႃႇပေႃးလႆႈၸၢၼ်ႇ ၸၢၼ်ႇသီႇ ၸၢၼ်ႇပႅတ်ႇ ၵေႃႈလႆႈမႃး ၼၼ်ႉၼႃႇဝႃႈ သမႃႇထိ သမႃႇထိ ၸႃႉၵၼ် ၵေႃႈယဝ်ႉ ၵေႃႈ လွတ်ႈတၢႆၵိူတ်ႇ လွတ်ႈတၢႆ ပေႃးလႆႈသင်ႇၶႃႇရ ပေႃးလႆႈၵိလေႇသႃႇ တီႈယုၵ်ႉၸႂ်ႁဝ်း ၵူၺ်းၵႃႈ မီးယူႇသဵၼ်ႈတၢင်းသဵၼ်ႈလဵဝ် တီႈၽြႃးပဵၼ်ၸဝ်ႈ ဢဝ်ၺၢၼ်ႇပၺ်ႇၺႃႇ ၺၢၼ်ႇပိၺ်ႇၺႃႇ ဢွၼ်ႁူဝ်ၼမ်းၼႃႈ သေ တိုဝ်းၵမ် ဢဝ်တီႈလဵဝ်ၵၼ်ၼႆႉ သေဝႃႈ ၵူၼ်းဢၼ်ဝႃႈၼႆႉ ၼႂ်းလေႃးၵီႇၵေႃႈယဝ်ႉ ၵေႃႈမီးၺၢၼ်ႇပိၺ်ႇၺႃႇၼႆႉ ဢမ်ႇၶိုၼ်ႈယႂ်ႇလႆႈ ၼႂ်းလေႃးၵုတ်ႉတရ ၼႂ်းလေႃးၵုတ်ႉတရ လေႃးၵုတ်ႉတရၼႆႉ ဢွၵ်ႇမႃး မၼ်းၼိပ်ႉပၢၼ်ႇၼႃႇ။ ပေႃးဝႃႈမီးၺၢၼ်ႇပိၺ်ႇၺႃႇ ၽြႃးပဵၼ်ၸဝ်ႈ ၺၢၼ်ႇပိၺ်ႇၺႃႇ ၼႂ်းလေႃးၵုတ်ႉၼႆႉ ပေႃးဝႃႈၺၢၼ်ႇပိၺ်ႇၺႃႇ လေႃးၵီႇၼႆႉ ၺၢၼ်ႇပိၺ်ႇၺႃႇမၼ်းဢွၵ်ႇ ၵႃႈၺၢၼ်ႇလေႃးၵုတ်ႉတရၼႆႉ မီးၺၢၼ်ႇၼိုင်ႈၺၢၼ်ႇလဵဝ်ဝႆႉ ပေႃးဝႃႈၺၢၼ်ႇပုတ်ႉထၸဝ်ႈ ၺၢၼ်ႇၽြႃးပဵၼ်ၸဝ်ႈ မီးၺၢၼ်ႇၽြႃးပဵၼ်ၸဝ်ႈ ဢၼ်ၼႆႉဢၼ်လဵဝ်ၵူၺ်း တီႈဢၼ်တေဢွၼ်ႁႂ်ႈလွတ်ႈပူၼ်ႉသင်ႇသႃႇရ ပူၼ်ႉတၢႆၵိူတ်ႇ ပူၼ်ႉယၢင်ႇ ပူၼ်ႉၵိလေႇသႃႇ ဢိင်မီးၼႂ်းတူဝ်ၼႂ်းၸႂ်ၼႆႉ ၺၢၼ်ႇပိၺ်ႇၺႃႇ ဝႃႈတီႈၼၼ်ႈဝႃႈ ၺၢၼ်ႇပိၺ်ႇၺႃႇ ဢရိယမၵ်ႉၵ ၺၢၼ်ႇပိၺ်ႇၺႃႇ သမ်ႇမႃႇတိတ်ႉထိ ပေႃးဝႃႈႁၼ်ၼႆႉ သမ်ႇမႃႇတိတ်ႉထိ ႁၼ် ဢႁု ႁၼ်သင် ႁၼ်လူႇထႃႇၼႃႇ ႁၼ်တီႈဝႃႈမၼ်းၵႆႉ ႁၼ်ထၢင်ႇၸႅင်ႈလႅင်း ၸႅင်ႈၸႅင်ႈၸႅင်ႈၶႃႈ ႁၼ်ၶႂႃၼၼ်ႉ ႁၼ်သၽႃႇဝ ႁၼ်သၽႃႇဝတီႈမၼ်းပဵၼ် ႁၼ်သၽႃႇဝတီႈထၢင်ႇ ၼႂ်းသမ်ႇမႃႇသင်ႇၵပ်ႉပၼႆႉဝႃႈ ႁူႉ ဝူၼ်ႉႁူႉ ၶဝ်ႈၸႂ်ယွမ်းႁပ်ႉ သမ်ႇမႃႇသင်ႇၵပ်ႉပ ဝူၼ်ႉႁူႉ ၶဝ်ႈၸႂ်ယွမ်းႁပ်ႉ မိူၼ်မၢၵ်ႇတႃသွင်ၶွၼ် မိူၼ်တိၼ်သွင်ၶွၼ် တိၼ်သၢႆႉယၢင်ႈ ၽၢႆႇလဵဝ်ၵေႃႈ ထိုင်တီႈလႂ်၊ တိၼ်ၶႂႃယၢင်ႈ ၽၢႆႇလဵဝ်ၵေႃႈ ထိုင်တီႈလႂ်။ ၺၢၼ်ႇပိၺ်ႇၺႃႇသွင်တူဝ်ၼႆႉ သမ်ႇမႃႇတိတ်ႉထိ ႁၼ်မဵဝ်းလဵဝ် ၵူၺ်းၵႃႈ သမ်ႇမႃႇသင်ႇၵပ်ႉပ ႁဵတ်းၵၢၼ် မၼ်းၵေႃႈၶိုၼ်ႈၶဝ်ႈၵႂႃႇတီႈ ပဵၼ်သတိ ပဵၼ်သမႃႇထိၵူၺ်း။ ၵွပ်ႈၼၼ်လႄႈ ဢၼ်ၼၼ်ႉၵေႃႈ ပေႃးဝႃႈ သမ်ႇမႃႇတိတ်ႉထိ ဢမ်ႇႁဵတ်းၵၢၼ် ၵူၺ်းၵႃႈ သမ်ႇမႃႇသင်ႇၵပ်ႉပ ဢမ်ႇႁဵတ်းၵၢၼ် ဝူၼ်ႉႁူႉၶဝ်ႈၸႂ်မႃး ဢမ်ႇႁၼ် ၵေႃႈမိူၼ်ၵေႃႉတႃဢွၵ်ႇ တႃၵႂၢင်ႈဢမ်ႇႁၼ် လၢတ်ႈၽၢင်ႉတႄႉ ၵူၺ်းၵႃႈဢမ်ႇႁၼ် ၵေႃႈဢမ်ႇၸႂ်ႈၵႂႃႇဢၼ်လႂ်။ ၵွပ်ႈၼၼ်လႄႈ ၺၢၼ်ႇပိၺ်ႇၺႃႇ ပုတ်ႉထၽြႃးပဵၼ်ၸဝ်ႈ တီႈၵၼ် တေလႆႈမီးမၢၵ်ႇတႃ မၢၵ်ႇတႃသွင်ၶွၼ် ဢဝ်မႃးၽိုၵ်း ဢဝ်ယၢမ်း 10 ဝၼ်းပၢႆၼႆႉၼႃႇ ႁဝ်းတေၽိုၵ်းမၢၵ်ႇတႃ ႁႂ်ႈလႅင်း ဝိတ်ႉၸႃႇၸရၼသမ်ႇပၼ်ႇၼေႃး ႁဝ်းဝႃႈ ႁဝ်းသုတ်ႇ ႁဝ်းႁေႃး တႄႉတႄႉၼႃႇ ၶုၼ်မုၼ်ငဝ်းၽြႃးပဵၼ်ၸဝ်ႈ ပေႃးဝႃႈ ႁႂ်ႈမီးၺၢၼ်ႇပိၺ်ႇၺႃႇ ဝိၸႃႇရ ႁႂ်ႈထိုင်ၽွမ်ႉ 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 ဢၼ်ၼႆႉ ပၢၼ်ၸႂ် ပၢၼ်ၸႂ်ၼၼ်ႉမၼ်း ၵေႃႈလႆႈ ၵၢင်ၶိုၼ်းၼႆႉ ၵေႃႈလႆႈ ၼႆႉဝႃႈ ႁဝ်းမႃးၽိုၵ်း ႁဝ်းမႃးသႃ ႁဝ်းမႃးၽိုၵ်းၺၢၼ်ႇ ႁဝ်းမႃးမူင်ႇတႃႁဝ်း တီႈမၼ်းမွတ်ႇမၼ်းလပ်း ႁဝ်းမႃးလိုမ်းတၢင်းဢတ်ႉတ တိတ်ႉထိ မႃႇၼ မေႃးႁ တီႈသုင်ႇၵုင်ႇၼမ်ၵၼ် ႁဵတ်းႁႂ်ႈႁဝ်း ၽိုၵ်းထၢတ်ႈသီႇတူဝ် တီႈပဵၼ်ယူႇၼၼ်ႉ ႁႂ်ႈႁၼ်လႆႈႁူႉ ၼင်ႇတီႈမၼ်းပဵၼ် ဢၼ်ၼၼ်ႉ 10 ဝၼ်းပၢႆၼႆႉ ႁဝ်းၵေႃႈ တႃမၼ်းလႅင်းၼႃႇ တႃမၼ်းလႅင်း ပေႃးမၼ်းတေလၢတ်ႈသေဝႃႈ ၽြႃးပဵၼ်ၸဝ်ႈၼႆႉ လႅင်း လႅင်း ၵူၺ်းၵႃႈ ႁဝ်းဢမ်ႇဢဝ် ႁဝ်းဢမ်ႇႁူႉဝႃႈ ၽြႃးပဵၼ်ၸဝ်ႈလၢတ်ႈၼႆႉ ယဝ်ႉၵေႃႈ မၼ်းတေဢဝ် ၵမ်းၼႆႉ ႁဝ်းၵေႃႈ မီးယူႇၼၼ်ႉၼႃႇ ၵူၺ်းၵႃႈ ႁဝ်းတေပိုတ်ႇပၢၵ်ႇတႃ ႁႂ်ႈမၼ်းလႅင်း လႅင်းၼႂ်းတူဝ် လႅင်းၼႂ်းၸႂ် ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၢၵ်ႇတႃသွင်ၶွၼ်ၼႆႉ ႁႂ်ႈလႅင်းၼႂ်းၸႂ် ပေႃးႁႂ်ႈလႅင်းလႆႈၼမ်ၵေႃႈ ႁႂ်ႈတၢင်းၵတ်းယဵၼ် ဢၼ်ၼၼ်ႉၵေႃႈ တေၼမ်ၵႂႃႇၼၼ်ႉၶိုၼ်း ပဵၼ်လႆႈၵေႃႈ ယွၼ်းပႆၵေႃႈ